ဢေႃႈၶႃႈ ဢၼ်ၼႆႉၵေႃႈ ပေႃႈလုင်းႁဝ်းထႅင်ႈၶႃႈၼႃႇ တူၺ်းလူး လူဝ်ႇၵုမ်ႇႁိမ်ၵိၼ်ၵၼ်တင်းမူၼၼ်ႉၼႃႇ။ ဢၼ်ၼၼ်ႉၵေႃႈ ဢီႈသင်ၵေႃႈ ဢမ်ႇႁူႉ သႆးႁႂ်ႈဢီႈသင်ၶႃႈၼၼ်ႉ ဢမ်ႇႁူႉၶႃႈၼႃႇ ဢမ်ႇႁူႉဝႃႈပဵၼ်ဢီႈသင်ၼေႃႈ။ မၼ်းဢဝ်သႂ်ႇၼႂ်းတၵႅင်း လႄႈၵေႃႈ လူၵ်ႈၼမ်ႉၶႃႈၼႃႇ။ ႁႃး တိုၵ်ႉလိူဝ်ၼမ်ႉၸႂ်ၶႃႈယဝ်ႉ သႆးယဝ်ႉ လႄႈမၼ်းၵႅတ်ႇႁူဝ် လူၵ်ႈ ဢဝ်ၶိုၼ်ႈမႃးပၢႆႈတီႈဝႃႈၼႃႇ။ တူၺ်းလူး သိူဝ်ၵေႃႈ လူၺ်ႈ ၽၢၼ်ႇၵၢၼ်ၸႂ်ႉၵၢၼ် ၸႂ်ႉငၢၼ်းၼမ်ၼႃႇၼေႃႈ။ တူၺ်းလူး မၼ်းတေႁဵတ်းသင်ၶႃႈၼၼ်ႉ သႆးမူၶႃႈ သင်ၵေႃႈဢမ်ႇႁူႉၶႃႈၼႃႇ။ တူၺ်းလူး မၼ်းပိၼ်ႈတွင်ႉၼႆၼၼ်ႉၼႃႇ။ တႄႉၵေႃႈ ႁၼ်ပဵၼ်ဢီႈသင်ၶႃႈ ၸၢမ်းၶွမ်းမႅၼ်ႉၵၼ်မႃးတူၺ်းၶႃႈလူး။ ၶႃႈၵေႃႈဢမ်ႇႁူႉၼႃႇ ဢမ်ႇႁူႉဝႃႈ ဢမ်ႇႁၼ်တူဝ်မၼ်းၶႃႈၼႃႇ ၵေႃႈဢမ်ႇႁူႉဝႃႈ မၼ်းဢဝ်မႃးတီႈလႂ်ၼေႃႈ။ ဢၼ်ၼၼ်ႉၶႃႈ ယဝ်ႉၵေႃႈ မၼ်းမႃးသႂ်ႇၼမ်ႉႁဵတ်းၼႆၶႃႈၼႃႇ မႃးတူမ်ႈသႂ်ႇၼႂ်းၼမ်ႉၼေႃႈ တူၺ်းလူး။ ယဝ်ႉၵေႃႈ မၼ်းမႃးသႂ်ႇ ၼိုင်ႈၵွၵ်းၼိုင်ႈဢၼ် ၼိုင်ႈၵွၵ်းၼိုင်ႈဢၼ်ၶႃႈၼႃႇ။ ၵေႃႈဢမ်ႇႁူႉပဵၼ်ဢီႈသင် တေႁဵတ်းဢီႈယႃ တေႁဵတ်းၶွင်ၵိၼ်ၼႆၵေႃႈ ဢမ်ႇႁူႉၶႃႈၼႃႇ။ ၼၼ်ႉ မၼ်းၸဵမ်ၵႅဝ်ႈၵႃႇၾႄးၶႃႈၼႆႉ လူၵ်ႈ ၼၼ်ႉ ယဝ်ႉၵေႃႈ မၼ်းႁဵတ်းၵႂၢမ်းဝႆႉၶႃႈၼႃႇ တူၺ်းလူး။ ယဝ်ႉၵေႃႈ ဢဝ်ၶဝ်ႈမႃးၼုၵ်ႉသႂ်ႇ ဢဝ်ၵိရိယႃႇမႃးသႂ်ႇၼေႃႈ။ ဢၼ်ၼႆႉ မၢၵ်ႇပၵ်းၶႃႈၼႃႇ။ ဢူဝ်ႈ မၼ်းၵိၼ်မၢၵ်ႇပၵ်းလိပ်းလိပ်းဢႃႈၼေႃႈ။ ၼၼ်ႉ ၼၼ်ႉ မူၵေႃႈမႃးၵေႃႈ မူၵေႃႈၶႂ်ႈၵိၼ်ၼေႃႈ။ လူဝ်ႇပဵၼ်ဢႃႁၢၼ်မူယဝ်ႉၼၼ်ႉ လူဝ်ႇႁိမ်ၵၼ်ၵိၼ်တင်းမူ ၶိုၵ်ႉထူၼ်ႈ။